မႃးၵေႃႈ ၶႃႈတေမႃးတႃးပၼ်ၶရိမ်းၵၼ်လႅတ်ႇလႆႈၼႆၶႃႈၼေႃႈ။ ၼႆၶႃႈၵေႃႈ ၵိုတ်းဢႅတ်ႉၼႆၶႃႈၼေႃႈ။ တၢင်းၵေႃႈ ၽႅပ်ႉမႃး ၵူႈမိူဝ်ႈၵူႈဝၼ်းၼေႃႈ။ ၵူၼ်းၶၢႆ ၸႂ်ႉတိုဝ်း ဢမ်ႇၸႂ်ႉတိုဝ်းၵေႃႈ တူၺ်းၼႆၶႃႈ။ ၵိုတ်းဢႅတ်ႉၼႆၶႃႈၵေႃႈ ၶရိမ်းၵၼ်လႅတ်ႇၼႆႉၼႆႉ ၶႃႈတေလႆႈၸႂ်ထူၼ်ႈယဝ်ႉၼႆၶႃႈၼေႃႈ။ ႁဵတ်းသင်လႄႈ ၶႃႈလႆႈၸႂ်ထူၼ်ႈလႃႇၼႆ ယွၼ်ႉဝႃႈ ပေႃးဝႃႈတႃးပၼ်ၼိုင်ႈၵမ်း ဢၢႆမၼ်းၼႆႉ တေၶၢမ်ႇမၼ်း 24 ၸူဝ်ႈမူင်းၼႆၶႃႈၼေႃႈ။ ယဝ်ႉၵေႃႈ ႁွမ်ၵေႃႈႁွမ်လီၼႆၶႃႈၼေႃႈ။ သင်ဝႃႈၵူၼ်းမီးပၼ်ႁႃဢၢႆတူဝ်မဵၼ်ၸိူဝ်းၼႆႉ ထုၵ်ႇလီၸႂ်ႉပၼ်တႄႉတႄႉၼႆၶႃႈၼေႃႈ။ ပေႃးဝႃႈဢၢႆတူဝ်မဵၼ်ဢွၵ်ႇမႃးၼႆ မၼ်းတေမဵၼ်ဢလႃးႁႅင်းလႃႇၼႆၶႃႈၼေႃႈ။ ၽႂ်တီႈဝႃႈပဵၼ်ဢၢႆတူဝ်မဵၼ်ဝႆႉၼႆၶႃႈၼေႃႈ ထုၵ်ႇလီၸႂ်ႉပၼ်တႄႉတႄႉၼႆ။ ၽႂ်တီႈဝႃႈၶႂ်ႈၸႂ်ႉၸၢမ်းတူၺ်းၼႆၵေႃႈ ၶႃႈႁပ်ႉသူင်ႇပၼ်ၵူႈတီႈၼႆၶႃႈၼေႃႈ။ ၵႃႈၶၼ်မၼ်းတႄႉ တေမီးပၼ်သွင်မဵဝ်းၼႆၶႃႈၼေႃႈ။ မၼ်းတေမီးၶၼ်သမၢၵ်ႇလႄႈ ပေႃးယဝ်ႉၵေႃႈ ၶၼ်ယူဝ်းယူဝ်း ၶၼ်ၶၢႆယွႆႈၼႆၶႃႈၼေႃႈ။ တေမီးပၼ်ၶၼ်သွင်မဵဝ်းၼႆၶႃႈၼေႃႈ။ တီႈဝႃႈၶႂ်ႈၸႂ်ႉၸၢမ်းတူၺ်းၼႆၵေႃႈ ၶႃႈႁပ်ႉသူင်ႇပၼ်ၵူႈတီႈၼႆၶႃႈၼေႃႈ။ ၽႂ်တီႈဝႃႈၶႂ်ႈၸႂ်ႉၸၢမ်းတူၺ်း ဢမ်ႇၼၼ် ၶႂ်ႈတူဝ်တႅၼ်းၶႃႈၼႆၵေႃႈ ၶႃႈတိုၵ်ႉႁပ်ႉဝႆႉတူဝ်တႅၼ်းၵူႈတီႈတီႈၼႆၶႃႈၼေႃႈ။ ၼႂ်းလိူၼ်ၼႆႉၼႆႉ ၶႃႈတေႁပ်ႉဝႆႉတူဝ်တႅၼ်းထႅင်ႈႁႃႈၵေႃႉၼိုင်ႈၵူၺ်းယဝ်ႉၼႆၶႃႈၼေႃႈ။ သင်ဝႃႈမၼ်းတဵမ်ႁႃႈၵေႃႉၵႂႃႇၼႆ ၶႃႈတေဢမ်ႇႁပ်ႉယဝ်ႉၼႆၶႃႈၼေႃႈ။ ၽႂ်တီႈဝႃႈၶႂ်ႈၵႃႉၶႂ်ႈၶၢႆၸွမ်းၶႃႈၵေႃႈ ၼႄႉတမ်းမႃးဝႆးဝႆးၼႆၶႃႈၼေႃႈ။ ၶႃႈတေႁပ်ႉဝႆႉတူဝ်တႅၼ်းထႅင်ႈႁႃႈၵေႃႉၼိုင်ႈၵူၺ်းယဝ်ႉၼႆၶႃႈၼေႃႈ။ ၼႂ်းလိူၼ်ၼႆႉၼႆၶႃႈၼေႃႈ။